လူႇတၢၼ်းၼၼ်ႉၵေႃႈ ၽင်ၵေႃႈ မႃးၶိုၼ်းၵေႃႈ ယူႇၵေႃႈမႃး။ ဢူဝ်း မီးဝူဝ်းဢွၼ်ႇ ၵႂၢႆးဢွၼ်ႇ မႃႉဢွၼ်ႇ ၸိူဝ်းၼၼ်ႉ သမ်ႉၸႂ်တိတ်းဝႃႈ သမ်ႉဝႃႈ ၵူဝ်လုၵ်ႈၸၢႆးၶၢႆၵိၼ်ဝႃႈ ၵႂႃႇပဵၼ်ၽီ သမ်ႉသေလၢႆထႅင်ႈ။ ပေႃးလုၵ်ႈၸၢႆးၵႂႃႇႁႃ သမ်ႉလပ်းတႃဝႆႉ ဢမ်ႇႁၼ်။ ပေႃးၵႂႃႇလပ်းတႃဝႆႉ ဢမ်ႇႁၼ်ယဝ်ႉ ၵမ်းၼႆႉ လုၵ်ႈၸၢႆးၵႂႃႇႁႃ ပဵၼ်ၵၢင်ၶမ်ႈၵၢင်ၶိုၼ်းၼူၼ်ႉၼေႃႈ ပဵၼ်ႁူဝ်ၶမ်ႈၼႆႉၼႃႇ ႁႃဢမ်ႇႁၼ်ယဝ်ႉၼႃႇ ႁႄႉဝႆႉယဝ်ႉလူး။ ၼႆႉၼႃႇ ပႃႇႁဵဝ်ႈၸိူဝ်းၼၼ်ႉၵေႃႈ ဝူဝ်းၵႂၢႆးၸိူဝ်းၼၼ်ႉ ၵႂႃႇႁႃဢမ်ႇႁၼ်ယဝ်ႉ။ ၽိူဝ်ႇၵၢင်ၶမ်ႈမႃး လုၵ်ႈၸၢႆးမႃးႁိူၼ်းၼႃႇ ၵမ်းၼႆႉ ဝူဝ်းၵႂၢႆးသမ်ႉမႃး ယႃႉႁႆႈယႃႉသူၼ်ပိူၼ်ႈဝႃႈ မႃးလူး။ ဝူဝ်းၵေႃႈ မႃးယႃႉၶူဝ်းသူၼ်ပိူၼ်ႈ ၵႂၢႆးမႃးယၢႆးႁႆႈၵၼ်ၼႃႇ ပိူၼ်ႈၼွင်ႉ။ မိူဝ်ႈလႅင်းမႃး ပိူၼ်ႈမတ်ႉဝႆႉဢွၵ်ႇၼႃႇ ပိူၼ်ႈမႃးဝွၵ်ႇၵေႃႈ ဢၢႆႈ ၼႆဝႃႈ ၵႂႃႇတူၺ်းႁႂ်ႈ ၵႂႃႇတူၺ်းလႄႈ ဝူဝ်းမႂ်း ပိူၼ်ႈမတ်ႉဝႆႉ ၵႂၢႆးမႂ်း ပိူၼ်ႈမတ်ႉဝႆႉ ၼႆဝႃႈ ၸၢႆးဢိူၺ်း ၼႆဝႃႈ မိူဝ်ႈလဵဝ်ၼႆႉ ႁဝ်းတေဢဝ် ၼႆဝႃႈ ၵႂႃႇၶဝ်ႈၼႃးလူး ၵႂႃႇၶဝ်ႈႁႆႈလူး ၼႆဝႃႈ ပိူၼ်ႈဝႃႈၼေႃႈ။ ဢေႃႈ တေယွၼ်းမွၵ်ႈၵႃႈႁိုဝ်ၶႃႈ ၼႆဝႃႈ။ ၸဝ်ႈဢိူၺ်းဝႃႈ ၼႆဝႃႈ ႁၢင် သူပ်းမၼ်းၼၼ်ႉ ဝႆႉတၢင်လႄႈ ၼႆဝႃႈ။ ႁၢင်ဢၼ်ဝႆႉၶၢႆး ႁွႆးတီႈၼၼ်ႈ လီပေႃးလႆႈ သဵင်ႈဝႆႉ ႁွႆးသီႇပေႇ သီႇပေႇဢၢႆႈ ၼႆဝႃႈ။ ၵမ်းၼႆႉ သူပ်းတၢင်ႁၢင်ၶၢႆးဝႃႈ ႁွႆးဢၼ်တီႈလႆႈ သဵင်ႈဝႆႉ ႁွႆးသီႇပေႇဝႃႈ။ ၵေႃႈၶႃႈ မဵၼ်ႈယေႃႇၶႃႈ တူဝ်လႂ်ၽိတ်း ဢဝ်တူဝ်ၼၼ်ႉၼႆၶႃႈလႃႈ။